大家好 မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးသွၼ်ၼႄပၼ် ႁၢၼ်ႇယူႇ ၼႄပၼ် လွင်ႈမၢႆၵဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈၼိုင်ႈ တေဝႃႈ 打 တ 打 ၼႆၶႃႈၼေႃႈ။ 打 တေဝႃႈ ပိတ်းၼႆၶႃႈၼေႃႈ။ 打 打 ၼႆၵေႃႈ ပိတ်းၼႆၶႃႈၼေႃႈ။ သွင် 球 球 ၼႆၶႃႈၼေႃႈ။ 球 ၼႆၵေႃႈ တေဝႃႈ ပေႃႇလူင်းၶႃႈၼေႃႈ။ ၼမ်ႇပၢတ်ႈသၢမ် 谁 谁 ၼႆ တေပဵၼ်ၽႂ်ၼႆၶႃႈၼေႃႈ။ 谁 ပဵၼ်ၽႂ်ၼႆၶႃႈၼေႃႈ။ ၼမ်ႇပၢတ်ႈသီႇ 篮球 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 တေဝႃႈ ပၢတ်ႉသၵႅတ်ႉပေႃးၼႆၶႃႈၼေႃႈ။ 篮球 ပၢတ်ႉသၵႅတ်ႉပေႃးၼႆၶႃႈၼေႃႈ။ ၼမ်ႇပၢတ်ႈႁႃႈ 排球 排球 တေဝႃႈ ပေႃႇလီႇပေႃးၼႆၶႃႈၼေႃႈ။ 排球 ပေႃႇလီႇပေႃးၼႆၶႃႈၼေႃႈ။ ၼမ်ႇပၢတ်ႈႁူၵ်း 踢 踢 ၼႆ တေပဵၼ်ပိတ်းၶႃႈၼေႃႈ။ ဢဝ်တိၼ်ပိတ်းၶႃႈၼေႃႈ။ 踢 踢 ၼႆၵေႃႈ တေပဵၼ်ပိတ်းၶႃႈၼေႃႈ။ ၼမ်ႇပၢတ်ႈၸဵတ်း 足球 足球 ၵေႃႈပဵၼ်ပေႃႇလူင်းၶႃႈၼေႃႈ။ 足球 足球 ၵေႃႈပဵၼ်ပေႃႇလူင်းၶႃႈၼေႃႈ။ ၼမ်ႇပၢတ်ႈပႅတ်ႇ 下课 下课 ၼႆ လူင်းၵျွင်းၼႆၶႃႈၼေႃႈ။ 下课 လူင်းၵျွင်းၼႆၶႃႈၼေႃႈ။ ၼမ်ႇပၢတ်ႈၵဝ်ႈ 乒乓球 乒乓球 ၼႆ တေပဵၼ်ပိင်းပွင်ႇၶႃႈၼေႃႈ။ ဢၼ်ႁဝ်းဢဵၼ် ပဵၼ်လုၵ်ႈလဵၵ်ႉလဵၵ်ႉဢွၼ်ႇၸိူင်ႉၼႆၶႃႈၼေႃႈ။ ပိင်းပွင်ႇၶႃႈၼေႃႈ။ 乒乓球 ပိင်းပွင်ႇၼႆၶႃႈၼေႃႈ။ ၼမ်ႇပၢတ်ႈ 10 跳 跳 ၼႆ တေပဵၼ်ၵႃႈၶႃႈၼေႃႈ။ 跳 ၼႆ ၵႃႈၶႃႈၼေႃႈ။ 11 绳 绳 绳 ၼႆ တေပဵၼ်ၸိူၵ်ႈၶႃႈၼေႃႈ။ 绳 တေပဵၼ်ၸိူၵ်ႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းဢွၼ်ၵၼ်သိုပ်ႇတူၺ်းထႅင်ႈ သၢႆၵျွင်းမၼ်းၼႆၶႃႈၼေႃႈ။ 他是谁 ၼႆၶႃႈၼေႃႈ။ 他是谁 ၼႆဝႃႈ မၼ်းပဵၼ်ၽႂ်ၼႆၶႃႈၼေႃႈ။ 他是谁 မၼ်းပဵၼ်ၽႂ်ၼႆၶႃႈၼေႃႈ။ 他是我哥哥 မၼ်းပဵၼ်ပီႈဢၢႆႈၶႃႈၼႆၶႃႈၼေႃႈ။ 他是我哥哥 ၼၼ်ႉ မၼ်းပဵၼ်ပီႈဢၢႆႈၶႃႈၼႆၶႃႈၼေႃႈ။ 小华打球 小华 လဵၼ်ႈပေႃႇလူင်းၼႆၶႃႈၼေႃႈ။ 小华打球 小华 လဵၼ်ႈပေႃႇလူင်းၼႆၶႃႈၼေႃႈ။ 小华打篮球 小华打篮球 小华 လဵၼ်ႈပၢတ်ႉသၵႅတ်ႉပေႃးၼႆၶႃႈၼေႃႈ။ 小华打篮球 小华 လဵၼ်ႈပၢတ်ႉသၵႅတ်ႉပေႃးၼႆၶႃႈၼေႃႈ။ 哥哥不打排球 ပီႈၸၢႆးဢမ်ႇလဵၼ်ႈပေႃႇလီႇပေႃးၼႆၶႃႈၼေႃႈ။ 哥哥不打排球 ပီႈၸၢႆးဢမ်ႇလဵၼ်ႈပေႃႇလီႇပေႃးၼႆၶႃႈၼေႃႈ။ 姐姐不踢足球 ပီႈသၢဝ်ဢမ်ႇလဵၼ်ႈ ဢမ်ႇပိတ်းပေႃႇလူင်းၼႆၶႃႈၼေႃႈ။ 姐姐不踢足球 ပီႈသၢဝ်ဢမ်ႇပိတ်းပေႃႇလူင်းၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်သိုပ်ႇတူၺ်းၸွမ်းၵၼ်ထႅင်ႈ သၢႆပၢႆးမၼ်းၸွမ်းၵၼ်ၼႆၶႃႈၼေႃႈ။ 下课了 လူင်းၵျွင်းယဝ်ႉၼႆၶႃႈၼေႃႈ။ 下课了 လူင်းၵျွင်းယဝ်ႉၼႆၶႃႈၼေႃႈ။ 同学们打篮球踢足球 လုၵ်ႈဢွၼ်ႇၵျွင်းၶဝ် ဢွၼ်ၵၼ်လဵၼ်ႈပၢတ်ႉသၵႅတ်ႉပေႃးၼႆၶႃႈၼေႃႈ။ ဢွၼ်ၵၼ်ပိတ်းပေႃႇလူင်းၼႆၶႃႈၼေႃႈ။ 同学们 လုၵ်ႈႁဵၼ်းၶဝ်ၼႆၶႃႈၼေႃႈ။ 打篮球 打篮球 ဢွၼ်ၵၼ်လဵၼ်ႈပၢတ်ႉသၵႅတ်ႉပေႃးၼႆၶႃႈၼေႃႈ။ 踢足球 ဢွၼ်ၵၼ်လဵၼ်ႈပေႃႇလူင်း ဢွၼ်ၵၼ်ပိတ်းပေႃႇလူင်းၼႆၶႃႈၼေႃႈ။ 我和小钱打乒乓球 ၶႃႈလႄႈတင်း 小钱 ဢွၼ်လဵၼ်ႈပိင်းပွင်ႇၵၼ်ၼႆၶႃႈၼေႃႈ။ 我和小钱打乒乓球 ၶႃႈလႄႈတင်း 小钱 ဢွၼ်ၵၼ်လဵၼ်ႈပိင်းပွင်ႇၵၼ်ၼႆၶႃႈၼေႃႈ။ 小红不打球 小红 ဢမ်ႇလဵၼ်ႈပေႃႇလူင်းၼႆၶႃႈၼေႃႈ။ 小红不打球 小红 ဢမ်ႇလဵၼ်ႈပေႃႇလူင်းၼႆၶႃႈၼေႃႈ။ 他跳绳 မၼ်းဝႅၼ်ၸိူၵ်ႈၼႆၶႃႈၼေႃႈ။ 他跳绳 မၼ်းဝႅၼ်ၸိူၵ်ႈၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈ။ ယိၼ်းၸူမ်းယဝ်ႉၶႃႈ။ ထူပ်းၵၼ်ဝီႇတီႇဢူဝ်ႇမႂ်ႇၶႃႈ။